ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈမႃးပွႆးလေႃႇၽႃႉၼႆၶႃႈၼေႃႈ၊ မႃးပွႆးလေႃႇၸဝ်ႈၽြႃးၼႆၶႃႈ၊ မႃးပွႆးလေႃႇ မႃးပွႆးလေႃႇၸဝ်ႈၽြႃး တီႈဝတ်ႉဝၢၼ်ႈၸၢင်ႉၼႆးၼႆၶႃႈၼေႃႈ၊ တီႈဝတ်ႉဝၢၼ်ႈၸၢင်ႉၼႆး တီႈဝတ်ႉမူႇၸၢင်းဢၢႆႈ ႁဝ်းၶႃႈလႆႈမႃးၼင်ႈဝတ်ႉယူႇၵႃႈၼႆႉၼႆၶႃႈၼေႃႈ။ ဢေႃႈ ၼႆၶႃႈၼေႃႈ၊ ၼႆႉၵေႃႈတေပဵၼ်မူႇၸၢင်းဢၢႆႈ မူႇၸၢင်းၸဝ်ႈႁဝ်း လႆႈမႃးၼင်ႈဝတ်ႉတီႈၼႆႈၼႆၶႃႈၼေႃႈ၊ ၼႂ်းဝတ်ႉဝၢၼ်ႈၸၢင်ႉၼႆး ၸင်ႇမီးတၵႃႇသတ်ႉထႃးယၢတ်ႈယုမ်ႇ ပီႈၼွင်ႉတီႈၸမ်တီႈၵႆၶႃႈၼေႃႈ၊ လႆႈမႃးလူႇမႃးတၢၼ်း ယဝ်ႉၵေႃႈ ႁူမ်ႈပႃးပီႈၼွင်ႉၼႂ်းၸုမ်းလူမ်းၽိူၼ်ႉထႆး ၽိူဝ်ႇသိတ်ႉထိမၼုသျႃႇၸူၼ်းႁဝ်းၶႃႈၼႆၶႃႈၼေႃႈ၊ ပီႈၼွင်ႉၼႂ်းၸုမ်းႁူမ်ႈဢူၺ်းၵေႃႉတႆး တႃႇသုၼ်ႇလႆႈသုၼ်ႇပဵၼ်ၵူၼ်းႁဝ်းၶႃႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ႁူမ်ႈၵၼ်ၵေႃႉဢိတ်းၵေႃႉဢီႈၶႃႈၼေႃႈ၊ ႁဝ်းၶႃႈၵေႃႈလႆႈႁဵတ်းတူၼ်ႈငိုၼ်း တူၼ်ႈၽႃႉပႃႇႁေလႄႈ မႃးလူႇတၢၼ်းၼႆၶႃႈၼေႃႈ၊ မႃးလူႇတၢၼ်းၵႂႃႇ မိူဝ်ႈၵႆႈၼႆႉၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ တေမီးမုၼ်ၸၢင်းၸဝ်ႈႁဝ်းၶႃႈ မုၼ်ၸၢင်းၸၢႆးၼႆၶႃႈၼေႃႈ၊ မုၼ်ၸၢင်းၸၢႆးၼုမ်ႇၼႆၶႃႈၼေႃႈ။ ၵေႃႈႁွမ်လူႇႁွမ်တၢၼ်းမႃးၸွမ်းႁဝ်းၶႃႈ။ မုၼ်ၸၢင်းၸၢႆးၼုမ်ႇ ယူႇဝတ်ႉလဝ်ႇယၢဝ်းၼႆၶႃႈၼေႃႈ။ ဝတ်ႉလဝ်ႇယၢဝ်း တမ်ႇပူၼ်းၶီႈလဵၵ်း ဢမ်းၽိူဝ်းမႄႈတႅင် ၸင်ႇဝတ်ႉၵဵင်းမႂ်ႇၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပီႈၼွင်ႉတီႈမႃးႁူမ်ႈပၢင်ပွႆးလေႃႇၽႃႉၼႆၵေႃႈ လႆႈဝႃႈပဵၼ်ဢၼ်ၵိုၼ်းၶွၼ်ႈတႄႉတႄႉၼႆၶႃႈၼေႃႈ၊ ပဵၼ်ၵိုၼ်းၶွၼ်ႈတႄႉတႄႉ။ လေႃႇၽႃႉၼႆႉၵေႃႈ ယဝ်ႉၵႂႃႇယဝ်ႉၼႆၶႃႈၼေႃႈ၊ လေႃႇၵႂႃႇတီႈမိူဝ်ႈ 9 မူင်းပၢႆ 9 ၼႃးထီးၼႆၶႃႈၼေႃႈ၊ မိူဝ်ႈ 9 မူင်းပၢႆ 9 မိၼိတ်ႉၶႃႈၼေႃႈ။ ဢေႃႈ ၼႆၶႃႈၼေႃႈ၊ ပီႈၼွင်ႉတီႈၸမ်တီႈၵႆ ႁဝ်းၶႃႈၵေႃႈ လႆႈဢွၼ်ၵၼ်မႃး ၵိုတ်းဢိုၵ်းဢိုၵ်းဝႆႉၼင်ႇၵဝ်ႇၶႃႈၼေႃႈ။ ၶဝ်ႈမႃးတၢင်းသဵၼ်ႈတၢင်းပၢင်မႆႉလႅင်းၼႆၶႃႈၼေႃႈ၊ မႃးတၢင်းပၢင်မႆႉလႅင်း ပူၼ်ႉတူၼ်ႈလုင်းမႃးၶႃႈၼေႃႈ၊ ပူၼ်ႉၽူႈဝႃႈထၼ်ႇၼူၵ်ႉလႄႈမႃးၼႆၶႃႈၼေႃႈ။ ႁဝ်းၶႃႈတေၵႂႃႇတူၺ်း ၽြႃးပဵၼ်ၸဝ်ႈ တီႈလေႃႇၵႂႃႇမိူဝ်ႈၼႆႉၼႆၶႃႈၼေႃႈ။ ဢေႃႈ ၼႆၶႃႈၼေႃႈ၊ ၼႆႉၵေႃႈ ပီႈၼွင်ႉတီႈပိူၼ်ႈမႃးႁူင်းထၢၼ်းၼႆၶႃႈၼေႃႈ၊ တီႈပိူၼ်ႈမႃးႁူင်းထၢၼ်း တီႈပိူၼ်ႈမႃး ပေႃးရိၸၢၵ်ႈၶဝ်ႈၼမ်ႉတၢင်းၵိၼ်ၼႆၶႃႈၼေႃႈ။ ขึ้นไปเมือง ဢေႃႈ ၼႆၶႃႈၼေႃႈ เชียงรายจะมี ก่อนที่จะออก ပီႈၼွင်ႉၸိူဝ်းႁူမ်ႈလူႇႁူမ်ႈတၢၼ်းမႃးၸွမ်း ၶျူမ်းလူမ်းၽိူၼ်ႉထႆး ၽိူဝ်ႇသိတ်ႉထိမၼုသျႃႇၸူၼ်းႁဝ်းၶႃႈ ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၸိူဝ်းဢၼ်လႆႈမႃးလႆႈသင် လႆႈမႃးလႆႈသင်ၼႆၶႃႈၼေႃႈ၊ ႁႂ်ႈမႃးႁူမ်ႈၸွမ်းသႃႇထု ဢၼုမေႃးတၼႃႇသေၵမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေဢွၼ်ဢဝ်ပီႈၼွင်ႉၵႂႃႇတူၺ်းတီႈမုၼ်ၸၢင်းဢၢႆႈ ဢွၼ်ႁူဝ်ၼမ်းၼႃႈတၵႃႇသတ်ႉထႃး ဝတ်ႉဝၢၼ်ႈၸၢင်ႉၼႆႉၶႃႈၼေႃႈ။ လေႃႇၽြႃးပဵၼ်ၸဝ်ႈၼႆႉၶႃႈၼေႃႈ။ คนแต่ก่อนนั้นเวลามันยาวนะ สักเรื่องเหมือนเขา ဢေႃႈ ၼႆႉၶႃႈၼေႃႈ။ တီႈထမ်းၽိထီးၶႃႈၼေႃႈ၊ ထမ်းၽိထီး တီႈလေႃႇၽြႃးပဵၼ်ၸဝ်ႈ ဝတ်ႉဝၢၼ်ႈၸၢင်ႉၼႆႉၼႆႉၶႃႈၼေႃႈ။ ก่อบ้านแปลงเมือง ဢေႃႈ ၼႆၶႃႈ။ ในสมัยอดีตบ้านเมืองบ่เจริญเตื้อ บ้านเมืองต่างๆ ต่างอยากได้เป็นเอกราช ဢေႃႈ ၼႆၶႃႈၼေႃႈ။ อยากได้เมืองตัวเก่า อยากได้เมืองคนอื่นเป็นเอกราช เป็นแผ่นบ้านแผ่นเมือง ပေႃးႁႅင်ႈလႆႈ 3 ဝၼ်းၵေႃႈ โดยเพราะว่าบ้านเรานั้นมีทรัพยากรมาก แต่ก่อนก็มีหมู่ริพลต่างๆ มาตีเอาบ้านเอาเมืองเราไป เช่นดังแต่ก่อนเก่า ฉะนั้นบ้านเมืองเราถือว่าเป็นบ้านเมืองอันศักดิ์สิทธิ์ ด้วยว่าความเชื่อ လေႃႇၽြႃးပဵၼ်ၸဝ်ႈၼႆႉၵေႃႈ လႆႈဝႃႈပဵၼ်ငၢၼ်းမူင်းၶူၼ်းၶႃႈၼေႃႈ၊ ပဵၼ်ငၢၼ်းယိင်ႈယႂ်ႇဢၼ်ၼိုင်ႈၼႆၶႃႈၼေႃႈ။ ถ้าเราออกจากที่นี้ไป เดินทางไปเส้นหลัก ပေႃးတေႁိူဝ်ႈႁိူင်းပိူင်းသႂ်ၵႂႃႇ ယိုၼ်းယၢဝ်းၶၢဝ်းႁိုင် เราจะหันว่าสถานที่ท่องเที่ยวที่สำคัญ မၼ်းယူႇတီႈႁဝ်းႁႃး သြႃႇလႄႈတၵႃႇ ႁူမ်ႈမႆႉႁူမ်ႈမိုဝ်းၵၼ်ၶႃႈၼေႃႈ၊ ၵေႃႉဢိတ်းၵေႃႉဢီႈ ၵေႃႉတီႈၵေႃႉတၢင်း โบราณ เราคำขวัญของอำเภอแม่แตง เราว่าแตนน้ำสามแม่ တၢင်းၶျူမ်းလူမ်းၽိူၼ်ႉထႆး ၽိူဝ်ႇသိတ်ႉထိမၼုသျႃႇၸူၼ်းၶႃႈၼေႃႈ။ ႁဝ်းၶႃႈၵေႃႈ ႁဵတ်းတူၼ်ႈၽႃႉပႃႇမႃးၶႃႈၼေႃႈ။ มีแม่น้ำ ၸိူဝ်းလႆႈမႃးလႆႈသင် ဢမ်ႇလႆႈမႃးလႆႈသင်ၶႃႈၼေႃႈ။ ၵုသူဝ်ႇဢၵျူဝ်း တၢင်းလီတီၼႆႉ ႁႂ်ႈလႆႈႁဵင်ပဵင်းၵၼ် ၵူႈၵေႃႉၵူႈၸဝ်ႈ ၵူႈႁေႃၵူႈႁိူၼ်းၼႆၶႃႈၼေႃႈ။ ႁႂ်ႈယူႇလီၵိၼ်ဝၢၼ် ႁႂ်ႈႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ႁႂ်ႈလမ်ႈႁႂ်ႈရူၺ်းၵၼ် ၵူႈၵေႃႉၵူႈၸဝ်ႈ ၵူႈၶုၼ်ၵူႈၼၢင်း ၵူႈႁေႃၵူႈႁိူၼ်း လႄႈ ၵူႈၶွပ်ႈၶူဝ်း ၵူႈမုင်ႉႁေႃႁိူၼ်းသေၵမ်းၼႆၶႃႈၼေႃႈ။ ၸိူၼ်းၸူၼ်ၶိုၼ်ႈပႆဢႅဝ်ႇ ၼႆႉၵေႃႈ တေပဵၼ် ပီႈ ၼွင်ႉ တီႈၸမ်တီႈၵႆၶႃႈၼေႃႈ တီႈပိူၼ်ႈမႃးႁူမ်ႈလေႃႇၽြႃးၼႆႉၶႃႈၼေႃႈ လေႃႇၽြႃးပဵၼ်ၸဝ်ႈၼႆႉ ဢၼ်ၼႆႉပဵၼ်ဝတ်ႉဝၢၼ်ႈၸၢင်ႉၼႆးၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် လုၵ်ႉတၢင်းဝဵင်းၵဵင်းမႂ်ႇမႃးၶႃႈၼေႃႈ ပေႃးမႃးၽႅဝ်ၶိူင်ႈဝိၼ်မႄႈတႅင်ၼႆႉ မိူဝ်ႈလဵဝ် တီႈသီႇၶွႆးလႅင်းၶႃႈၼေႃႈ တၢင်းတေၵႂႃႇပၢႆးမႄႈႁွင်ႈသွၼ်ၼၼ်ႉၶႃႈၼႃႇ တေမီးၶိူင်ႈဝိၼ်ဢၼ်ၼိုင်ႈယႂ်ႇယႂ်ႇၶႃႈၼေႃႈ။ ပေႃးမႃးၽႅဝ်သီႇၶႂ်ႈၶိူင်ႈဝိၼ်ယဝ်ႉၼႆ ပေႃးလုၵ်ႉတၢင်းၵဵင်းမႂ်ႇမႃးၶႃႈၼေႃႈ ၵေႃႈလဵဝ်ႉသၢႆႉၶဝ်ႈမႃးၶႃႈ လဵဝ်ႉသၢႆႉၶဝ်ႈမႃး မႃးမွၵ်ႈ 3 ၵီႇလူဝ်ႇၶႃႈၼေႃႈ တေမႃးၺႃးၾႆးလႅင်တီႈၼိုင်ႈၶႃႈၼေႃႈ ပူၼ်ႉၾႆးလႅင်မႃးဢိတ်းဢွၼ်ႇၼိုင်ႈၶႃႈၼေႃႈ ယဝ်ႉၵေႃႈမႃးယူႇထိူၼ်းၶိုၼ်းၶႃႈၼေႃႈ။ ပေႃးယူႇထိူၼ်းယဝ်ႉၼႆ မၼ်းတေမီးပၢႆႉမွၵ်ႇဝႃႈ တၢင်းၶဝ်ႈပၢင်မႆႉလႅင်းၼႆၶႃႈၼေႃႈ။ မႃးၸွမ်းသဵၼ်ႈတၢင်းသိုဝ်ႈသိုဝ်ႈ တေမႃးပွင်ႇဝၢၼ်ႈပၢင်မႆႉလႅင်းၶႃႈၼေႃႈ။ ယဝ်ႉၵေႃႈမႃးပွင်ႇဝၢၼ်ႈတူၼ်ႈလုင်း မႃးပွင်ႇဝၢၼ်ႈသၼ်ပႃႇသၵ်းၼႆၶႃႈၼေႃႈ။ ယဝ်ႉၵေႃႈမၼ်းတေမီးပၢႆႉမွၵ်ႇၶဝ်ႈမႃးဝႃႈ ဝတ်ႉဝၢၼ်ႈၸၢင်ႉၼႆးၼႆ ၶိုၼ်းမႃးလဵဝ်ႉသၢႆႉထႅင်ႈၵမ်းၼိုင်ႈၶႃႈၼေႃႈ။ ၶဝ်ႈမႃးမွၵ်ႈ 100 မဵတ်ႉၼႆၶႃႈၼေႃႈ။ မွၵ်ႈ 100 မဵတ်ႉၵေႃႈ မႃးထိုင်ဝတ်ႉဝၢၼ်ႈၸၢင်ႉၼႆးယဝ်ႉၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းဢၼ်လႆႈလူႇလႆႈတၢၼ်းမႃး ၸွမ်းၸူမ်းလူမ်းႁဝ်းၶႃႈ ၵူႈၵေႃႉၵူႈၸဝ်ႈၼႆၶႃႈၼေႃႈ။ ႁႂ်ႈသူၸဝ်ႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ႁႂ်ႈမီးမင်ႇၵလႃႇ ၵူႈၵေႃႉၵူႈၵူၼ်း ၵူႈႁေႃၵူႈႁိူၼ်း ႁႂ်ႈႁႃငိုၼ်းလႆႈၼမ်ၼမ်ၶႃႈၼေႃႈ။ ႁႂ်ႈလမ်ႈလမ်ႈလူၺ်းလူၺ်း ၼွၼ်းလပ်းၵေႃႈႁႂ်ႈလႆႈငိုၼ်းမိုၼ်ႇ တိုၼ်ႇမႃးၵေႃႈႁႂ်ႈလႆႈငိုၼ်းသႅၼ် ၵူႈၵေႃႉၵူႈၸဝ်ႈသေၵမ်းၼႆၶႃႈၼေႃႈ။ ႁဝ်းၶႃႈႁူမ်ႈသၢင်ႈပႃႇရမီႇ ထမ်းဝုၼ်းၵႂႃႇၼႆႉၼႆ တူၵ်းၼမ်ႉဢမ်ႇလႆ တူၵ်းၾႆးဢမ်ႇမႆႈၼႆၶႃႈၼေႃႈ။ ႁဝ်းၶႃႈ မႂ်ႇသုင်ၵူႈၵေႃႉၵူႈၸဝ်ႈၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပီႈၼၢင်းၶိၼ်ႁဝ်းၼႆၶႃႈၼေႃႈ။ ႁႂ်ႈယူႇတီႈၵႆႁေ ႁူမ်ၸူမ်းသႃႇထု ဢၼုမေႃးတၼႃႇ ၵၼ်ၶႃႈ။